ယိင်းသီႇႁိူၼ်း။ တီႈမူႇဝၢၼ်ႈၼွၵ်ႈ ဢၼ်ႁၢင်ႇၵႆတီႈၼိုင်ႈ မီးၸၢႆးၼုမ်ႇၵေႃႉၼိုင်ႈ ၸိုဝ်ႈဝႃႈဢိၼ်း။ မၼ်းပဵၼ်ၽူႈယႂ်ႇဝၢၼ်ႈ တူၺ်းထိုင်လွင်ႈယူႇသၢင်ႈၵိၼ်သဝ်း ၵူၼ်းဝၢၼ်ႈၶဝ် ပဵၼ်ဢၼ်လီတႄႉ။ ၽူႈယႂ်ႇဢိၼ်း တႄႇၼႃႈႁိူၼ်းၸွမ်းၼၢင်းပႅင်း ယူႇသၢင်ႈၵိၼ်သဝ်းၸွမ်းၵၼ်မႃး တႃႇလၢႆပီ ပွင်ႇၸႂ်ႁၵ်ႉႁွမ်ၼိူဝ်ၵၼ်။ တင်းသွင်မီးလုၵ်ႈၸွမ်းၵၼ်ၵေႃႉၼိုင်ႈ ၸိုဝ်ႈဝႃႈသီႁိူၼ်း။ သီႁိူၼ်းပဵၼ်ယိင်းသၢဝ် ဢၼ်မီးၼႃႈတႃႁၢင်ႈလီၽၢင်ငၢမ်း ၼိူဝ်ႉၼင်တူဝ်ၶိင်းၼုမ်ႇၼုတ်ႈ ၶၢဝ်ၶွင်ႇလီႁၵ်ႉ။ ပိၵ်ႉသမ်ႉတေဢမ်ႇၶၢဝ်တၢၼ်ႇၵေႃႈပဵၼ်မႄႈ ၵူၺ်းၵေႃႈမီးၽိဝ်ၼိူဝ်ႉၼင်ၼုမ်ႇလီ မၢၵ်ႇတႃမူၼ်းႁၢင်ႈလီၸိုၼ်ႈသႂ် မေႃလၢတ်ႈမေႃၸႃ ပဵၼ်လုၵ်ႈဢွၼ်ႇဢၼ်လႅတ်းသႅဝ်း ၸွမ်းၼင်ႇပၢၼ်ဢႃႇယု။ ၶုၼ်ဢိၼ်းတင်းမေးလႄႈလုၵ်ႈ ႁူမ်ႈပႃးတင်းမႄႈၶုၼ်ဢိၼ်း ၸႂ်ႉၸၢတ်ႈပၢၼ်ယူႇၸွမ်းၵၼ် မီးတၢင်းသိူဝ်း ဢမ်ႇမီးလွင်ႈၽိတ်းမေႃး ထႃႉလႃႇထဵင်ၵၼ်။ ၵူၺ်းလွင်ႈတၢင်းသိူဝ်းၶဝ်ၼၼ်ႉၵေႃႈ လႆႈသုတ်းသဵင်ႈၵႂႃႇ မိူဝ်ႈၼၢင်းပႅင်းလႆႈတၢႆၽၢတ်ႇၵႂႃႇ ယွၼ်ႉပိူဝ်ႈပဵၼ်တၢင်းပဵၼ်ဢၼ်ႁၢဝ်ႈႁႅင်း ႁဵတ်းႁႂ်ႈၶုၼ်ဢိၼ်းလႄႈၵေႃႉလုၵ်ႈသၢဝ် ဢွၼ်ၵၼ်တိူဝ်ႉဢူၵ်းတိူဝ်ႉၸႂ်တႄႉ။ ၶုၼ်ဢိၼ်းဢမ်ႇပဵၼ်ၵိၼ်ပဵၼ်ၼွၼ်း ၵုမ်ႇၶီငဝ်မွင်ၸႂ်တိူဝ်ႉၸႂ်ၵူၺ်း။ ထိုင်တီႈပႃႈၸၼ်ၵေႃႉပဵၼ်မႄႈ လႆႈလၢတ်ႈပၼ်ၽၢင်ႉသတိ ႁႂ်ႈမေႃတင်ႈတူဝ်ၽၢင်ႉသတိလႆႈ ၵွပ်ႈပိူဝ်ႈမၼ်းမီးလုၵ်ႈထႅင်ႈၵေႃႉၼိုင်ႈ ဢၼ်တေလႆႈတူၺ်းထိုင်။ မိူဝ်ႈၶုၼ်ဢိၼ်းလႆႈငိၼ်းၵႂၢမ်းၵေႃႉပဵၼ်မႄႈၵေႃႈ မေႃၽၢင်ႉတူဝ်မီးသတိ ၸင်ႇလႆႈဝၢႆႇပွၵ်ႈမႃးႁဵတ်းၵၢၼ်ႁဵတ်းငၢၼ်းမိူၼ်ၵဝ်ႇ ယဝ်ႉၵေႃႈပၢႆပဵၼ်ၽူႈယႂ်ႇၼႂ်းမူႇဝၢၼ်ႈ ဢၼ်လီတႃႇၵူၼ်းဝၢၼ်ႈၶဝ်ထႅင်ႈလူးၵွၼ်ႇ။ ဢမ်ႇဝႃႈၵူၼ်းဝၢၼ်ႈတေမီးလွင်ႈလိူတ်ႇႁူဝ်မႆႈၸႂ်ဢီႈသင် မၼ်းၵေႃႈတေၸွႆႈၵႄႈလိတ်ႈပၼ်ႁႃပၼ်တႃႇသေႇ။ ဢမ်ႇပေႃးႁိုင် ၶုၼ်ဢိၼ်းၵေႃႈလႆႈၵႂႃႇၵျိူၵ်ႈလႆႈၸႂ်ႁၵ်ႉမႅၼ်ႈယိင်းသၢဝ်တၢင်ႇဝၢၼ်ႈၵေႃႉၼိုင်ႈ ဢၼ်မီးၸိုဝ်ႈဝႃႈၼၢင်းသူၺ်ႇ။ ၼၢင်းသူၺ်ႇပဵၼ်ၵူၼ်းမေႃလၢတ်ႈမေႃၸႃ တူဝ်ၶိင်းသုင်ၼုမ်ႇၼုတ်ႈၶၢဝ်ၶွင်ႇ မီးလုၵ်ႈဢွၼ်ႇၸၢႆးမႃးႁၵ်ႉမႅၼ်ႈမဝ်းၸွမ်းမၼ်းယိင်းတင်းၼမ်။ ၵူၺ်းၼၢင်းသူၺ်ႇၵေႃႈ ပွႆႇဢူၵ်းပွႆႇၸႂ်ပၼ်ပေႃႈမၢႆႈ မိူၼ်ၼင်ႇၶုၼ်ဢိၼ်းသေ မိူဝ်ႈလႆႈမိုတ်ႈၵိုဝ်းၼၢင်းသူၺ်ႇပၼ်ၵေႃႉပဵၼ်မႄႈႁူႉယဝ်ႉ ၶုၼ်ဢိၼ်းၵေႃႈတႅပ်းတတ်းသဵၼ်ႈၸႂ် တေတႄႇၼႃႈႁေႃတေႃႇႁိူၼ်းၸွမ်းၼၢင်းသူၺ်ႇ ႁႃၶေႃႈဢၢင်ႈမႃးလၢတ်ႈဝႃႈ တေလႆႈႁႃမႄႈမႂ်ႇမႃးပဵၼ်ၵေႃႉသီႁိူၼ်း ၼင်ႇႁိုဝ်တေလႆႈလုမ်းလႃးတူၺ်းထိုင်မၼ်းယိင်း။ တူဝ်ၵဝ်ႇၼၼ်ႉပဵၼ်ၵူၼ်းၸၢႆး တေဢမ်ႇပွင်ႇၸႂ်မိူၼ်ၽူႈယိင်း ၼင်ႇၵၼ်ႁဵတ်းၵေႃႉၵၼ်။ ပႃႈၸၼ်တႄႉ ဢမ်ႇၶႂ်ႈပၼ်ႁႂ်ႈလုၵ်ႈၸၢႆးတႄႇၼႃႈႁိူၼ်းၸွမ်းၼၢင်းသူၺ်ႇဝႆးၼႃႇပူၼ်ႉတီႈ ၵွပ်ႈပိူဝ်ႈၶႂ်ႈႁႂ်ႈယူႇလဵပ်ႈႁဵၼ်းတူၺ်းၸႂ်ၵၼ်သေၵွၼ်ႇ။ ၵူၺ်းၶုၼ်ဢိၼ်းၵေႃႈၸႂ်ဝႆး ဢမ်ႇသူၼ်ၸႂ်ၶေႃႈၵႂၢမ်းလၢတ်ႈပၼ်ၽၢင်ႉၵေႃႉပဵၼ်မႄႈ။ ၵမ်းလိုၼ်းသုတ်း ၶုၼ်ဢိၼ်းၵေႃႈတႄႇၼႃႈႁိူၼ်းလႄႈ ဢွၼ်ၼၢင်းသူၺ်ႇၶဝ်ႈမႃးယူႇၸွမ်းၼႂ်းႁိူၼ်း ယဝ်ႉၵေႃႈလၢတ်ႈယွင်ႈဝႃႈ ၼၢင်းသူၺ်ႇၼၼ်ႉပဵၼ်မေးႁိူၼ်းလီ မေႃႁဵတ်းၵၢၼ်ႁိူၼ်းၵၢၼ်ယေး ဢမ်ႇၸႂ်ႈဝႃႈႁႃလႆႈငၢႆႈငၢႆႈ။ ပႃႈၸၼ်ၸင်ႇၵႃႈလႆႈယွမ်းႁပ်ႉလွင်ႈတႅပ်းတတ်းသဵၼ်ႈၸႂ်ၵေႃႉလုၵ်ႈၸၢႆးၸွမ်းလူၺ်ႈလီ ယဝ်ႉၵေႃႈပၢႆလၢတ်ႈပၼ်သီႁိူၼ်း ႁႂ်ႈပွင်ႇၸႂ်ပၼ်ၵေႃႉပဵၼ်ပေႃႈၽွင်ႈ။ ၵွပ်ႈပိူဝ်ႈပေႃႈတိုၵ်ႉၼုမ်ႇ ၶႂ်ႈႁႃၵေႃႉမႃးၸွႆႈဝူၼ်ႉၸွႆႈလၢတ်ႈပၼ်ၽၢင်ႉ ႁူမ်ႈၸၢတ်ႈပၢၼ်ၸွမ်းၵၼ်။ ပိၵ်ႉသမ်ႉသီႁိူၼ်းတေတိုၵ်ႉဢႃႇယုလဵၵ်ႉ ဢမ်ႇပူၼ်ႉလၢႆၶူပ်ႇ ၵူၺ်းမၼ်းယိင်းၵေႃႈပွင်ႇၸႂ်လီ ယဝ်ႉၵေႃႈပၢႆပဵၼ်ၵူၼ်းလီ မေႃၼပ်ႉယမ်မႄႈသိုပ်ႇမၼ်းယိင်းထႅင်ႈလူးၵွၼ်ႇ။ ၵွပ်ႈပိူဝ်ႈဢွၵ်ႇမၼ်းယိင်းသင်ႇသွၼ်လၢတ်ႈပၼ်လွင်ႈလီ ႁူမ်ႈပႃးလွင်ႈဝႆႉဝၢင်းတူဝ် မေႃၼပ်ႉယမ်ပိူၼ်ႈ လႄႈၵၢၼ်ႁိူၼ်းၵၢၼ်ယေး။ မိူဝ်ႈတႄႇတႄႇမၼ်း ၽွင်းၼၢင်းသူၺ်ႇၶဝ်ႈမႃးပဵၼ်လုၵ်ႈပႂ်ႉၼႂ်းႁိူၼ်း မၼ်းၼၢင်းၵေႃႈႁဵတ်းၵၢၼ်ႁိူၼ်းၵၢၼ်ယေးလႆႈဝႃႈလီတႄႉ။ တင်းမိုဝ်ႉၶဝ်ႈႁုင်ၽၵ်း လုမ်းလႃးပတ်းၽဵဝ်ႈႁိူၼ်းယေး ၸွႆႈတူၺ်းထိုင်မႄႈၽူဝ်လႄႈလုၵ်ႈၽၢႆၽူဝ်။ ၵူၺ်းမိူဝ်ႈသီႁိူၼ်းဢႃႇယုယႂ်ႇမႃးထႅင်ႈဢိတ်းၼိုင်ႈ ၼၢင်းသူၺ်ႇၵေႃႈဢဝ်ၵၢၼ်ႁိူၼ်းၵၢၼ်ယေး ဢၢပ်ႈပၼ်လုၵ်ႈဢွၼ်ႇဢၼ်ဢႃႇယုမီး 8 ၶူပ်ႇ ပေႃးၶႂ်ႈၸမ်မူတ်း ပႃးၸဵမ်လွင်ႈၵၢၼ်ပတ်းႁိူၼ်းပတ်းယေး တဵၵ်းၼမ်ႉတမ်ၶဝ်ႈ တင်းလွင်ႈၵၢၼ်ႁိူၼ်းလႄႈၼႂ်းသွင်ႇၽႆး ႁူမ်ႈပႃးတင်းၵၢၼ်သွမ်ႈဝၢင်းႁိူၼ်း မီးလွင်ႈမိုဝ်ႉၶဝ်ႈၽၵ်းၵူၺ်း ဢၼ်ၼၢင်းသူၺ်ႇတိုၵ်ႉဢဝ်ၼႃႈတီႈပုၼ်ႈၽွၼ်းယူႇ။ မိူဝ်ႈပႃႈၸၼ်ႁၼ်လၢၼ်လႆႈႁဵတ်းၵၢၼ်ဢၼ်ၼၵ်းၼႃ မၼ်းၵေႃႈလႆႈၸွမ်းၸွႆႈၼင်ႇႁႅင်းဢၼ်တူဝ်ၵဝ်ႇမီး လႄႈလႆႈၸွႆႈလၢတ်ႈပၼ်လုၵ်ႈၸၢႆး။ ၵူၺ်းလုၵ်ႈၸၢႆးၵေႃႈသမ်ႉဝႃႈလီယဝ်ႉ ဢၼ်ၼၢင်းသူၺ်ႇသွၼ်ပၼ်လုၵ်ႈ သီႁိူၼ်းတေလႆႈမေႃၵၢၼ်ႁိူၼ်းၵၢၼ်ယေးၼႆယူႇ။ ပေႃးဝၼ်းတႃႇမိူဝ်းၼႃႈ မိူဝ်ႈတႄႇၼႃႈႁေႃတေႃႇႁိူၼ်း တေလႆႈမေႃႁဵတ်းၵၢၼ်ႁိူၼ်း။ ဢမ်ႇပေႃးႁိုင် ၼၢင်းသူၺ်ႇၵေႃႈပႃးတွင်ႉ ၵိူတ်ႇလုၵ်ႈမႃးပဵၼ်ၵူၼ်းယိင်း ၼႃႈတႃႁၢင်ႈလီ ဢမ်ႇသုမ်းယိင်းသီႁိူၼ်း ၵူၺ်းမီးၽိဝ်ၼိူဝ်ႉၼင်ၶၢဝ်ၶွင်ႇ ၼုမ်ႇၼုတ်း လီႁၵ်ႉလီပႅင်း။ ၶုၼ်ဢိၼ်းလႄႈၼၢင်းသူၺ်ႇၵေႃႈ ႁၵ်ႉလုၵ်ႈသၢဝ်ၵေႃႉၼႆႉတႄႉ တင်းသွင်ဢွၼ်ၵၼ်တၢင်ႇၸိုဝ်ႈပၼ်ဝႃႈ ယိင်းၽွင် ႁႂ်ႈပဵၼ်ၸိုဝ်ႈဢၼ်ၵိုင်ႇတၢၼ်ႇတႃႇမၼ်းယိင်း ဢၼ်ၵိူတ်ႇမႃးပေႃႈမႄႈမီးၽွမ်ႉၵူႈၸိူဝ်ႉၵူႈလွင်ႈ။ ပိၵ်ႉသမ်ႉတေဢမ်ႇမၢၵ်ႈမီး ၶဝ်ႈထိုင်ၸၼ်ႉသထေး ၵူၺ်းၵေႃႈဢမ်ႇလႆႈဝႃႈ တုၵ်ႉၶဢိုပ်းယၢၵ်ႇၶၢၼ်ၸႂ်လွင်ႈသင်။ မိူဝ်ႈယိင်းၽွင်ဢႃႇယုယႂ်ႇမႃးယဝ်ႉ ဝႃႈၼႆသေတႃႉ ၼၢင်းသူၺ်ႇၵေႃႈ ဢမ်ႇပၼ်ႁႂ်ႈလုၵ်ႈလႆႈႁဵတ်းၵၢၼ်ႁိူၼ်းၵၢၼ်ယေး မိူၼ်ၼင်ႇလုၵ်ႈၶုၼ်ဢိၼ်းယိင်းသီႁိူၼ်း။ ၵၢၼ်ႁိူၼ်းၵၢၼ်ယေး ၸိူဝ်းၼႂ်းႁိူၼ်း ယိင်းသီႁိူၼ်း ႁပ်ႉဢဝ်ၼႃႈတီႈပုၼ်ႈၽွၼ်း ၶႂ်ႈဝႃႈမူတ်း။ ဢမ်ႇဝႃႈမိုဝ်ႉၶဝ်ႈႁုင်ၽၵ်း ႁဵတ်းလွင်ႈမူတ်းသႂ် ၵၢၼ်ႁိူၼ်းၵၢၼ်ယေးၵူႈလွင်ႈ။ ၵူၺ်းယိင်းၽွင်တႄႉ ပဵၼ်ၶုၼ်ယိင်းဢွၼ်ႇ ႁဵတ်းသင်ၵေႃႈဢမ်ႇမေႃ၊ ၶႂ်ႈလႆႈဢီႈသင်ၵေႃႈ ႁွင်ႉႁႃၵေႃႉပီႈသၢဝ် ႁႂ်ႈပဵၼ်ၵူၼ်းႁဵတ်းပၼ်ၵူႈလွင်ႈ။ ပိၵ်ႉသမ်ႉပႃႈၸၼ်ၵေႃႉပဵၼ်မႄႈၶုၼ်ဢိၼ်း တေဝႃႈပၼ်ၽၢင်ႉယူႇၽွင်ႈ။ ၵူၺ်းၼၢင်းသူၺ်ႇၵေႃႈ ဢွၵ်ႇႁႄႉၵင်ႈပၼ်ၵေႃႉလုၵ်ႈတႃႇသေႇ ႁႃၶေႃႈဢၢင်ႈမႃးလၢတ်ႈဝႃႈ လုၵ်ႈတိုၵ်ႉၵေႃႉလဵၵ်ႉ လႄႈမီးသီႁိူၼ်း ဢၼ်ပဵၼ်ၵေႃႉပီႈသၢဝ် ဢႃႇယုယႂ်ႇသေၵေႃႉၼွင်ႉ ပဵၼ်တႃႇလၢႆပုၼ်ႈႁဵတ်းပၼ်ယူႇ။ ယွၼ်ႉၼၼ် ၼႃႈတီႈပုၼ်ႈၽွၼ်းၵူႈလွင်ႈ ပဵၼ်တွၼ်ႈတႃႇသီႁိူၼ်းၵေႃႈ ၵိုင်ႇတၢၼ်ႇယဝ်ႉၼႆယူႇ။ ၼၢင်းသူၺ်ႇလၢတ်ႈဝႃႈ ပေႃးယိင်းၽွင်ၵေႃႉယႂ်ႇမႃး တေမေႃၸွႆႈၵၢၼ်ႁိူၼ်းၵၢၼ်ယေးႁင်းၵူၺ်း ဝႃႈၼႆ။ ၵူၺ်းမိူဝ်ႈယိင်းသီႁိူၼ်း လႄႈယိင်းၽွင်ၵေႃႉယႂ်ႇၼင်ႇၵၼ်ယဝ်ႉ ပေႃးၼႆ ယိင်းၽွင်ၵေႃႈ တိုၼ်းဝႃႈဢမ်ႇယိပ်းႁဵတ်းၵၢၼ်ႁိူၼ်းၵၢၼ်ယေးသေလွင်ႈ။ ႁႃၶေႃႈဢၢင်ႈမႃးလၢတ်ႈဝႃႈ ၵူဝ်မိုဝ်းၵူဝ်မိုဝ်းၵူမ်ႈ မိူၼ်ၼင်ႇၵၢၼ်ငၢႆႈငၢႆႈ ၸိူဝ်းၼႃႈႁိူၼ်း ႁူတ်းၼမ်ႉတူၼ်ႈမႆႉတူၼ်ႈတွၵ်ႇၵူၺ်းၵေႃႈ တိုၼ်းဝႃႈဢမ်ႇႁဵတ်းလႃးလႃး။ လၢတ်ႈဝႃႈ လႅတ်ႇမႆႈၼႃႇ ၵူဝ်ၽိဝ်ၼိူဝ်ႉၼင်ၶၢဝ်ၶၢဝ်မၼ်းၼၢင်း လူႉလႅဝ်လမ်ပႅတ်ႈၼႆယူႇ။ ၵူၺ်းၵၢၼ်ဢၼ်လၢတ်ႈမႃးၸိူဝ်းၼႆႉတႄႉ ယိင်းသီႁိူၼ်းႁဵတ်းလႆႈၵူႈလွင်ႈ ဢမ်ႇမီးၶေႃႈဢၢင်ႈပၼ်ႁႃသင်။ ပႃႈၸၼ်ယၢမ်ႈဢဝ်လွင်ႈၼႆႉလၢတ်ႈၼႄၵေႃႉလုၵ်ႈၸၢႆးမိူၼ်ၵၼ်။ ၵူၺ်းၶုၼ်ဢိၼ်းသမ်ႉလၢတ်ႈဝႃႈ လႆႈဢဝ်လွင်ႈၵၢၼ်ႁိူၼ်းၵၢၼ်ယေး ဢၢပ်ႈပၼ်ၼၢင်းသူၺ်ႇယဝ်ႉ မၼ်းဢမ်ႇၶႂ်ႈၶဝ်ႈၸူႉယုင်ႈၸွမ်း ၵွပ်ႈပိူဝ်ႈၵၢၼ်ၽၢႆႇၼွၵ်ႈႁိူၼ်းၵေႃႈ ပေႃးသုၵ်ႉသၵ်ႉၼႃႇယဝ်ႉ။ ပႃႈၸၼ်ၵေႃႈ ဢမ်ႇၸၢင်ႈႁဵတ်းႁိုဝ် လိူဝ်သေၵႃႈလႆႈပၼ်ႁႅင်းၸႂ်သီႁိူၼ်းၵေႃႉလၢၼ်သၢဝ် ဢမ်ႇပၼ်ႁႂ်ႈၸႂ်လဵၵ်ႉ ဢၼ်ၺႃးမႄႈသိုပ်ႇႁဵတ်းၸိူင်ႉၼၼ်။ ယဝ်ႉၵေႃႈ လၢတ်ႈသင်ႇသွၼ်သီႁိူၼ်းတႃႇသေႇ ဝႃႈလွင်ႈပဵၼ်ၵူၼ်းလီ တိုၼ်းတေလႆႈႁပ်ႉလွင်ႈလီတွပ်ႇတႅၼ်းၶိုၼ်းဢမ်ႇႁၢင်ႉ။ ၵၢမ်ႇလီဢၼ်သီႁိူၼ်းပဵၼ်ၵူၼ်းဝႃႈငၢႆႈထွမ်ႇၵႂၢမ်း ဢမ်ႇတွၼ်ႈမီးလွင်ႈၽိတ်းမေႃး ပၢၵ်ႇၸႃႉသဵင်ၶႅင်ထဵင်ၽႂ်။ ဢၼ်လႆႈယိူၼ်ႉၵၼ်ႈလႆႈ မၼ်းယိင်းၵေႃႈတေယိူၼ်ႉၵၼ်ႈယူႇၼိမ်ၼိမ်ဢမ်ႇထဵင်။ ဢၼ်လွင်ႈယႂ်ႇ ယိင်းသၢဝ်ဝူၼ်ႉဝႃႈ လွင်ႈၵၢၼ်ႁိူၼ်းၵၢၼ်ယေးၼၼ်ႉ ဢမ်ႇၸႂ်ႈဝႃႈၼၵ်းၼႃတႃႇၽူႈယိင်းၼၢင်းသၢဝ်ၶဝ်ဢမ်ႇႁဵတ်းပဵၼ်လႆႈ။ ယွၼ်ႉၼၼ် သီႁိူၼ်းၸိုင်ဢမ်ႇလႆႈဝႃႈသင် ႁင်းၵေႃႉၼွင်ႉသၢဝ်ၵေႃႉမႄႈမႄႈၵၼ်သေပွၵ်ႈ။ မၼ်းယိင်းၵေႃႈ လွမ်ဝူၼ်ႉပဵၼ်ဢၼ်ယိၼ်းၸူမ်းလီၸႂ်ယူႇမိူၼ်ၵၼ် ဢၼ်တူဝ်ၵဝ်ႇမေႃၵၢၼ်ႁိူၼ်းၵၢၼ်ယေးၵူႈလွင်ႈ။ ပေႃးတႄႇၼႃႈႁေႃတေႃႇႁိူၼ်းၵႂႃႇယဝ်ႉ ပိူၼ်ႈတေဢမ်ႇလႆႈမႃးဝႃႈႁင်းၵေႃႉပေႃႈလႄႈဢွၵ်ႇမၼ်းယိင်းဝၢႆးလင် ဝႃႈလဵင်ႉလူလၢၼ်ဢမ်ႇလီ။ ပိၵ်ႉသမ်ႉဢမ်ႇလႆႈတႄႇၼႃႈႁိူၼ်းၸွမ်းၵူၼ်းၸၢႆးၵေႃႉလႂ် ပေႃးမေႃယဝ်ႉ ယိင်းသၢဝ်ၵေႃႈ ႁႃလဵင်ႉတူဝ်ၵဝ်ႇလႆႈ ၸွမ်းလူၺ်ႈပိင်ႇၺႃႇတၢင်းမေႃ ဢၼ်တူဝ်ၵဝ်ႇလႆႈႁပ်ႉမႃးတီႈၵေႃႉပဵၼ်ဢွၵ်ႇ။ မိူဝ်ႈၽွင်းယူႇၼႂ်းပၢၼ်သၢဝ်ၼုမ်ႇလီႁၵ်ႉလီပႅင်းၼၼ်ႉ ယိင်းသီႁိူၼ်းၵေႃႈ မေႃႁဵတ်းတၢင်းၵိၼ်လႄႈ ပဵၼ်ဢၼ်ဝၢၼ်တႄႉ။ ယိင်းသီႁိူၼ်းလႄႈ ယိင်းသီၽွင်း သွင်ပီႈၼွင်ႉလုၵ်ႈၶုၼ်ဢိၼ်းၼၼ်ႉ မီးၸၢႆးမၢဝ်ႇၼုမ်ႇၶဝ် ဢွၼ်ၵၼ်ၶႂ်ႈလၢတ်ႈၼႄၵၼ်ဝႃႈ ပဵၼ်ယိင်းသၢဝ်ႁၢင်ႈလီၼင်ႇၵၼ်တင်းသွင် ၽႂ်ဢမ်ႇယွမ်းၽႂ်။ မီးၸၢႆးမၢဝ်ႇၼုမ်ႇယူႇတႃႇလၢႆၵေႃႉ ဢွၼ်ၵၼ်မႃးယူႇၼွၵ်ႈႁူဝ်ႉသေ လွမ်ယၵ်ႉတူၺ်းယူႇတႃႇလၢႆပွၵ်ႈလၢႆၵမ်း။ ၼၢင်းသူၺ်ႇၵေႃႈ ပဵၼ်ဢၼ်ယိၼ်းၸူမ်းလီၸႂ်တႄႉ ဢၼ်ပိူၼ်ႈဢွၼ်ၵၼ်ယွင်ႈဝႃႈ လုၵ်ႈသၢဝ်မၼ်းႁၢင်ႈလီ ၼိူဝ်ႉၼင်ၶၢဝ်ၶွင်ႇ ပေႃးတၢၼ်ႇၼၢင်းၼႂ်းႁၢင်ႈၼႂ်းႁေႃ။ ၵူၺ်းမိူဝ်ႈမီးၵူၼ်းလၢတ်ႈယုၵ်ႉယွင်ႈယိင်းသီႁိူၼ်းပေႃးၼႆၵေႃႈ ႁဵတ်းႁႂ်ႈမၼ်းၶတ်းႁူၶတ်းတႃ ၵွပ်ႈပိူဝ်ႈၵူဝ်ဝႃႈ ပိူၼ်ႈတေဢွၼ်ၵၼ်ယုၵ်ႉယွင်ႈသီႁိူၼ်းၼႃႇသေ လုၵ်ႈတူဝ်ၵဝ်ႇ။ ယူႇမႃးၵေႃႈ လႆႈမီးၵူၼ်းမႃးလၢတ်ႈၶုၼ်ဢိၼ်းဝႃႈ မီးၸဝ်ႈသထေးၵေႃႉၼိုင်ႈယူႇၼႂ်းမိူင်း ၶႂ်ႈမႃးတူၺ်းတူဝ်သီႁိူၼ်းလႄႈယိင်းၽွင် ၵွပ်ႈပိူဝ်ႈလႆႈငိၼ်းၶၢဝ်ႇဝႃႈ သွင်ပီႈၼွင်ႉႁၢင်ႈလီလႄႈၵႆႉ။ ၼၢင်းသူၺ်ႇလႆႈငိၼ်းၸိူင်ႉၼၼ်ၵေႃႈ ပဵၼ်ဢၼ်ယိၼ်းၸူမ်းလီၸႂ်တႄႉ ၼႅတ်ႈတူၵ်းလူင်းၽွမ်ႉၸႂ်တွပ်ႇၵမ်းလဵဝ်။ ယဝ်ႉၵေႃႈ ပၢႆဢွၼ်ႇဝွၼ်းႁႂ်ႈၶုၼ်ဢိၼ်းႁၼ်လီၸွမ်းမၼ်းၼၢင်း။ သင်ဝႃႈလုၵ်ႈၶႃလႆႈတႄႇပွႆးၵုပ်ႉၵူႈၸွမ်းလုၵ်ႈၸဝ်ႈသထေးပေႃးၼႆ တေမီးလွင်ႈဢၼ်လႆႈၽၢႆႇလဵဝ်။ ဝၢႆးသေၼၼ်ႉ ပူၼ်ႉၵႂႃႇတႃႇလၢႆဝၼ်း မေးၸဝ်ႈသထေးၵေႃႈ လႆႈမႃးလႄႇသူႇၸိူဝ်းၶုၼ်ဢိၼ်းၽူႈယႂ်ႇဝၢၼ်ႈ။ မၼ်းလႆႈမႃးၸွမ်းလုၵ်ႈၸၢႆးလႄႈ သင်ႇႁႂ်ႈၵူၼ်းၸႂ်ႉၸၢႆးၵေႃႉၼိုင်ႈ ၽၢႆးႁိူဝ်းမႃးသူင်ႇ။ မိူဝ်ႈၶိုၼ်ႈတႃႈႁိူဝ်းမႃးပေႃးၼႆၵေႃႈ လႆႈႁၼ်ဝႃႈ ၸိုၼ်ႈၸၢင်ႇမူတ်းသႂ်လီ။ ပေႃးၶဝ်ႈဝၢင်းႁိူၼ်းမႃးၵေႃႈ လႆႈႁၼ်ဝႃႈ တူၼ်ႈမွၵ်ႇၸွမ်းၼႃႈႁိူၼ်းၵေႃႈ လုမ်းလႃးတူၺ်းထိုင်လီငၢမ်း။ မိူဝ်ႈမႃးထိုင်တီႈႁူဝ်ၶူဝ်လႆပေႃးၼႆၵေႃႈ လႆႈႁၼ်ဝႃႈ မီးၼမ်ႉပေႃးတဵမ်မေႃႈတဵမ်ဢႅင်ႇ တႃႇသုၵ်ႈလၢင်ႉတိၼ်။ မိူဝ်ႈသုၵ်ႈတိၼ်ယဝ်ႉ ၼၢႆးသထေးလႄႈလုၵ်ႈၵေႃႈ ဢွၼ်ၵၼ်ၶိုၼ်ႈမိူဝ်းၼိူဝ်ႁိူၼ်း။ ၼၢင်းသူၺ်ႇလႄႈ ၽူႈယႂ်ႇၶုၼ်ဢိၼ်းၵေႃႈ ဢွၵ်ႇမႃးႁပ်ႉတွၼ်ႈလီငၢမ်း။ ယဝ်ႉၵေႃႈ လၢတ်ႈႁႂ်ႈတင်းသွင်မႄႈလုၵ်ႈ မိူဝ်းၼင်ႈၼႂ်းၵၢင်ႁိူၼ်း။ ၼၢင်းသူၺ်ႇၵေႃႈ လိၵ်ႈႁူလိၵ်ႈတႃ တေႃႇၵေႃႉလုၵ်ႈသၢဝ် ဢၼ်ၼုင်ႈသိူဝ်ႈၶူဝ်းၽႅၼ်ႇၸႃႉလီ ႁၢင်ႈလီၽၢင်ငၢမ်း ၵုမ်ႇၶႅဝ်ႈဢူၵ်းဝၢတ်ႈ ပဵၼ်ဢၼ်လီလူလီတူၺ်း ႁႂ်ႈမၼ်းၵႂႃႇဢဝ်ၼမ်ႉမႃးတမ်းပၼ်သွင်မႄႈလုၵ်ႈ။ ဝၢႆးၼၼ်ႉ ၽူႈယႂ်ႇတင်းသွင်ၽၢႆႇၵေႃႈ လၢတ်ႈတေႃႇဢုပ်ႇၵုမ်ၵၼ်။ ၼၢင်းသူၺ်ႇလႄႈလုၵ်ႈၵေႃႈ ဢွၼ်ၵၼ်ၼင်ႈသေထွမ်ႇယူႇ။ မီးမၢင်ပွၵ်ႈမၢင်ၵမ်း ယိင်းၽွင် သူင်ႇသၢႆတႃဝၢၼ်ၸူး လုၵ်ႈၸၢႆးၸဝ်ႈသထေး။ တွၼ်ႈတႃႇသီႁိူၼ်း မိူဝ်ႈလဵဝ်ၼႆႉ ၼင်ႈယူႇၸွမ်းၵေႃႉပဵၼ်ဢွၵ်ႇ တႂ်ႈလၢင်ႁိူၼ်း လႄႈ တိုၵ်ႉဢွၼ်ၵၼ်ႁပ်ႉတွၼ်ႈ ၵူၼ်းၸႂ်ႉၸဝ်ႈသထေး ဢၼ်ပဵၼ်ၵူၼ်းၽၢႆးႁိူဝ်း ဢွၼ်ၼၢႆးသထေးလႄႈလုၵ်ႈမၼ်း မႃးတီႈႁိူၼ်းၼႆႉ။ မႃးၼင်ႈလိုဝ်ႈႁိူဝ်ႉ ၵိၼ်ၼမ်ႉၵွၼ်ႇလႄႈ ၸၢႆးၼုမ်ႇ၊ ၽၢႆးႁိူဝ်းမႃးႁိူဝ်ႉႁိူဝ်ႉ ၵမ်ႈပႃႈတေၸႂ်ႉလၢၼ် ယုၵ်ႉတၢင်းၵိၼ်မႃးလဵင်ႉ။ ပႃႈၸၼ်လၢတ်ႈတင်းသဵင်လီ မီးမႅတ်ႉတႃႇ။ ၸၢႆးၼုမ်ႇၵေႃႉၼၼ်ႉၵေႃႈ ၼႅတ်ႈယုၵ်ႉမိုဝ်းဝႆႈ တင်းဢၼ်ၼပ်ႉယမ် ယဝ်ႉၵေႃႈ တွပ်ႇၶိုၼ်းဝႃႈ ယႃႇၶႃႈၼႃႈ၊ ၶႃႈပဵၼ်ၵူၼ်းၸႂ်ႉၵူၺ်း၊ ဢမ်ႇထုၵ်ႇလီမႃးယူႇပဵင်းၵၼ်တင်းၽူႈယႂ်ႇၸၼ်ႉသုင်။ ယႃႇပေဝူၼ်ႉၼမ်ၼႃႈ၊ ဢမ်ႇဝႃႈၵူၼ်းၸႂ်ႉႁႃႉသင်ၵေႃႈယဝ်ႉ ပဵၼ်ၵူၼ်းမိူၼ်ၵၼ်ၵူၺ်း။ ထႅင်ႈပိူင်ၼိုင်ႈၵေႃႈ ၽၢႆးႁိူဝ်းမႃးၵႆ တေႁိူဝ်ႉလႄႈတွင်ႉမႆႈ၊ ၼႅတ်ႈမႃးၵိၼ်ၶဝ်ႈၼမ်ႉသေၵွၼ်ႇၼႃႈ။ ပေႃးဢမ်ႇၵိၼ် ၵမ်းတေသေလၢႆ။ လၢၼ်သၢဝ်ၶႃႈ ႁဵတ်းၶဝ်ႈၽၵ်းဝၢၼ်တႄႉ ဢမ်ႇမီးၽႂ်တႅၵ်ႈၼိူင်းမၼ်းလႆႈလူး။ ပႃႈၸၼ်တင်းလၢတ်ႈတင်းယုမ်ႉ။ တႄႇဝႃႈ သီႁိူၼ်းၵေႃႈ ယုၵ်ႉဢဝ်ၵွၵ်းၼမ်ႉမႃးပၼ်ၸၢႆးၼုမ်ႇလႆႈၵိၼ် ယဝ်ႉၵေႃႈ ယုမ်ႉတေႃႇတင်းဢၼ်တဵမ်ၸႂ်။ ဝၢႆးၼၼ်ႉၵေႃႈ ၶဝ်ႈသွင်ႇၽႆး ယုၵ်ႉဢဝ်ၶဝ်ႈၽၵ်းမႃးပၼ်ထႅင်ႈ။ တႄႇဝႃႈ မိူဝ်ႈၽွင်းၼၼ်ႉၵူၺ်းၼင်ႇၵဝ်ႇ ၸၢႆးၼုမ်ႇၵေႃႈ ၼႅတ်ႈဢီႈသုၵ်ႉဢီႈသၢၵ်ႉ မႃးၸွႆႈယုၵ်ႉၶဝ်ႈၼမ်ႉတၢင်းၵိၼ် ၸွႆႈယိင်းသၢဝ်သွင်သၢမ်မဵဝ်း တွၼ်ႈတႃႇတေဢဝ်ၵႂႃႇဝၢင်းဝႆႉတီႈႁၢၼ်ႉတႂ်ႈလၢင်ႁိူၼ်း။ ဢၼ်ၼႆႉ ၵမ်းၼွင်ႉသၢဝ်ၶႃႈ တေမႃးယုၵ်ႉဢဝ်ၶိုၼ်ႈမိူဝ်းလဵင်ႉပိူၼ်ႈၼိူဝ်ႁိူၼ်း၊ ၸိူဝ်းၼႆႉသမ်ႉ သူၵိၼ်လႆႈၵမ်းလဵဝ်ယဝ်ႉၼႃႈ။ ယိင်းသီႁိူၼ်း ၸီႉၼႄဝႃႈ ဝၢၼ်ႇလႂ်ပဵၼ်ႁင်းၽႂ်။ မိူဝ်ႈၽွင်းၵိၼ်ၶဝ်ႈယူႇၼၼ်ႉၵေႃႈ ၸၢႆးၼုမ်ႇ တင်းၵိၼ်တင်းလၢတ်ႈယုၵ်ႉယွင်ႈဝႃႈ မၼ်းယိင်းႁဵတ်းၶဝ်ႈၽၵ်းတၢင်းၵိၼ်ဝၢၼ်တႄႉၼႆယူႇ။ ပႃႈၸၼ်လႆႈထွမ်ႇၵေႃႈ ၸင်ႇလၢတ်ႈၸိမ်ၸွမ်းဝႃႈ လိူဝ်သေႁဵတ်းၶဝ်ႈၽၵ်းၶႅၼ်ႇယဝ်ႉ ၵၢၼ်ႁိူၼ်းၵၢၼ်ယေး ယိင်းသီႁိူၼ်းၵေႃႈ ၶႅၼ်ႇဢမ်ႇသုမ်းၽႂ်။ ၸၢႆးၼုမ်ႇၵေႃႈ ၼင်ႈသေထွမ်ႇပႃႈၸၼ်ၶႆႈၼႄ လွင်ႈလၢၼ်သၢဝ်မၼ်း တင်းဢၼ်ယိၼ်းၸူမ်းယူႇ။ ၵမ်းၼိုင်ႈ ယိင်းၽွင်ၵေႃႈ လူင်းႁိူၼ်းမႃးလႄႈ ထၢမ်ႁႃၶဝ်ႈၽၵ်းတၢင်းၵိၼ် တွၼ်ႈတႃႇၵူၼ်းၼိူဝ်ႁိူၼ်း။ ယိင်းသီႁိူၼ်း လႆႈယုၵ်ႉၵႂႃႇပၼ်တီႈႁူဝ်ၶူဝ်လႆ။ ယိင်းၽွင်ၵေႃႈ ယုၵ်ႉဢဝ်ၶိုၼ်ႈမိူဝ်းႁင်းၵူၺ်း ၸွမ်းလူၺ်ႈဢမ်ႇပၼ်ယိင်းသီႁိူၼ်း ၶိုၼ်ႈမိူဝ်းပၼ် ႁႂ်ႈပိူၼ်ႈႁၼ်ၼႃႈ။ မိူဝ်ႈၵူၼ်းၼိူဝ်ႁိူၼ်း ဢွၼ်ၵၼ်ၵိၼ်ၶဝ်ႈၼမ်ႉတၢင်းၵိၼ်ဢိမ်ႇယဝ်ႉ ယိင်းၽွင်ၵေႃႈ ယုၵ်ႉဢဝ်ဝၢၼ်ႇလူင်းမႃးပၼ် တီႈႁူဝ်ၶူဝ်လႆမိူၼ်ၵဝ်ႇ။ ပွၵ်ႈၼႆႉ ၵူၼ်းၸႂ်ႉၸဝ်ႈသထေး ၸၢႆးၼုမ်ႇ လႆႈၵႂႃႇၸွႆႈယိင်းသီႁိူၼ်း ယုၵ်ႉဝၢၼ်ႇ။ ယူႇမႃးႁိုင်တၢၼ်ႇတၢၼ်ႇ မေးၸဝ်ႈသထေးလႄႈလုၵ်ႈၸၢႆးၵေႃႈ ယွၼ်းပွၵ်ႈႁႃႁိူၼ်းၶိုၼ်း။ ၸၢႆးၼုမ်ႇ ၼႅတ်ႈၵႂႃႇႁၢင်ႈႁႅၼ်းႁိူဝ်းလႄႈ ၽၢႆးႁိူဝ်းဢွၵ်ႇၵႂႃႇတီႈတႃႈၼမ်ႉ တွၼ်ႈတႃႇဢွၼ်တင်းသွင် ပွၵ်ႈႁႃႁိူၼ်းၶိုၼ်း။ မိူဝ်ႈတင်းမူတ်း လပ်ႉတႃၸိူဝ်းၶဝ်ယဝ်ႉ ယိင်းၽွင်ၵေႃႈ ၼႅတ်ႈသွပ်ႇသႅပ်ႇထၢမ် ၵေႃႉပဵၼ်မႄႈဝႃႈ ၸွင်ႇမေးၸဝ်ႈသထေး တေယိၼ်းလီႁပ်ႉမၼ်းယိင်း ပဵၼ်လုၵ်ႈပႂ်ႉယူႇႁႃႉ။ ၵွပ်ႈပိူဝ်ႈမၼ်းယိင်း ႁဵတ်းၸွမ်းၼင်ႇဢၼ်ၵေႃႉပဵၼ်မႄႈလၢတ်ႈၵူႈလွင်ႈယဝ်ႉ လွင်ႈၶိုၼ်ႈႁိူၼ်းလူင်းႁိူၼ်း ယုၵ်ႉၶဝ်ႈၼမ်ႉတၢင်းၵိၼ် ႁဵတ်းႁႂ်ႈတိၼ်မိုဝ်းမၼ်းယိင်း ပေႃးၵူၼ်ႉလူင်ဝႆႉ။ ၵူၺ်းမၼ်းယိင်းၵေႃႈ ယွမ်းလူင်းတိုၼ်းလၢင်း ၵွပ်ႈပိူဝ်ႈၶႂ်ႈတႄႇၼႃႈႁိူၼ်းၸွမ်းလုၵ်ႈၸၢႆးၸဝ်ႈသထေး။ တႄႇဝႃႈ မၼ်းယိင်းၵေႃႈ လႆႈၸႂ်ၼႃႈတႃ လွင်ႈယူႇသၢင်ႈၵိၼ်သဝ်း လုၵ်ႈၸၢႆးၸဝ်ႈသထေးတႄႉ။ ၼၢင်းသူၺ်ႇ ယုမ်ႉတၢင်းဢၼ်ပဵင်းပေႃးႁၢၼ်ႉၸႂ် လႄႈ တူၺ်းပဵၼ်ဢၼ်မၼ်ႈၸႂ်တႄႉယဝ်ႉၵေႃႈ လၢတ်ႈပၼ်ၵေႃႉလုၵ်ႈႁႂ်ႈထွမ်ႇဝႃႈ ႁဵတ်းႁိုဝ်ၵေႃႈ တိုၼ်းတေလႆႈတႄႇၼႃႈႁိူၼ်းၸွမ်းလုၵ်ႈၸၢႆးၸဝ်ႈသထေး ဢမ်ႇႁၢင်ႉၼႆယူႇ။ ႁဵတ်းႁၢင်ႈႁဵတ်းၽၢင် ႁႂ်ႈႁၢင်ႈလီလီ ပႂ်ႉႁပ်ႉၸဝ်ႈမၢဝ်ႇလႆႈယဝ်ႉၼႃလုၵ်ႈ။ မႄႈတိုၼ်းယုမ်ႇယမ်မၼ်ႈၸႂ်လႆႈယူႇ ဝႃႈၶဝ်တိုၼ်းဢွၼ်ၵၼ်မႃးယွၼ်းဢဝ်လုၵ်ႈမႄႈဢမ်ႇႁၢင်ႉ။ ၵွပ်ႈပိူဝ်ႈမႄႈႁဵတ်းၸွမ်းၼင်ႇၽႅၼ်ၵၢၼ်ၵူႈလွင်ႈ တေသဵမ်လွင်ႈဢၼ်ဢဝ်ၽႅၼ်ႇဝဵၼ်းဢႅဝ် ႁႂ်ႈၵူၼ်ႈယႂ်ႇမူၼ်းလီ။ ပေႃးပိူၼ်ႈတေမႃးယွၼ်းလုၵ်ႈသၢဝ်ႁိူၼ်းလႂ်ပဵၼ်မေး ပိူၼ်ႈၵေႃႈတေတူၺ်းတူဝ်ၶိင်းဝႃႈ ၸွင်ႇတေမီးလုၵ်ႈပၼ်လႆႈ။ ၽူႈယိင်းၵေႃႉလႂ် ၵူၼ်ႈမူၼ်းယႂ်ႇလီ ၽူႈယိင်းၵေႃႉၼၼ်ႉၵေႃႈတေပေႉ။ ၶူၼ်ႁူဝ်ၵေႃႈတေလႆႈလမ်ႁၢင်ႈလီ ၶဵဝ်ႈၵေႃႈၶၢဝ်မူတ်းသႂ်လီ ၶႅၼ်ႇလွင်ႈၵၢၼ်ႁိူၼ်းၵၢၼ်ယေး။ ၵူၺ်းလုၵ်ႈဢမ်ႇၶႅၼ်ႇလွင်ႈၵၢၼ်ႁိူၼ်းၵၢၼ်ယေးၼႃမႄႈ။ လုၵ်ႈဝူၼ်ႉဝႃႈ မႄႈလုၵ်ႈၼႆႉမၼ်းငိူဝ်ႈႁႃႉ။ လွင်ႈဢၼ်မႄႈႁႂ်ႈဢဝ်ၶဝ်ႈၼဵဝ်မႃးထူတီႈမိုဝ်းၼၼ်ႉ မၼ်းပဵၼ်လွၵ်းလၢႆးတူၺ်းမိူၼ်ဝႃႈ မိုဝ်းလုၵ်ႈၼၼ်ႉမၼ်းၸႃး ပဵၼ်ၵူၼ်းၵႆႉႁဵတ်းၵၢၼ်ႁိူၼ်းၵၢၼ်ယေး မိုဝ်းပေႃးၸႃးလူင်ဝႆႉၼၼ်ႉၼႃ။ ဢမ်ႇၸႂ်ႈမိုဝ်းဢၼ်ဢူၼ်ႈဢွၼ်ႇ မိူၼ်ၵူၼ်းၶၢၼ်ႉ ဢမ်ႇႁဵတ်းၵၢၼ်ႁဵတ်းငၢၼ်း။ လုၵ်ႈဢမ်ႇလဵပ်ႈႁဵၼ်းၸွမ်းႁႃႉ။ မိူဝ်ႈလုၵ်ႈယုၵ်ႉၵွၵ်းၼမ်ႉပၼ်လုၵ်ႈၸၢႆးၸဝ်ႈသထေးၼၼ်ႉ မၼ်းယိပ်းၺႃးမိုဝ်းလုၵ်ႈသေ ၼၼ်ႉလႄႈ ပဵၼ်လွၵ်းလၢႆးလဵပ်ႈႁဵၼ်းမၼ်း။ လွင်ႈဢၼ်မႄႈႁူႉဝႃႈ မေးၸဝ်ႈသထေး တေတူၺ်းတီႈလႂ်လႄႈ လဵပ်ႈႁဵၼ်းတီႈလႂ်ၽွင်ႈၼႆၵေႃႈ မႄႈလၵ်ႉပၼ်ငိုၼ်းၵူၼ်းမႃးပွင်ၶၢဝ်ႇ။ ၵူၼ်းမႃးပွင်ၶၢဝ်ႇ ၸင်ႇလႆႈလၢတ်ႈၼႄမႄႈမူတ်း ဝႃႈမိူဝ်ႈၽွင်းမေးၸဝ်ႈသထေးၵေႃႉၼႆႉ ၵႂႃႇႁႃလိူၵ်ႈလုၵ်ႈပႂ်ႉ မၼ်းတေတူၺ်းတီႈလႂ် လဵပ်ႈႁဵၼ်းၸိူင်ႉႁိုဝ်။ ဢူဝ်းႁူဝ်း မႄႈ ၵွပ်ႈသင်မႄႈၶႅၼ်ႇၸိူင်ႉၼႆၶႃႈလႃႇၼႆႉ။ ယိင်းၽွင်ပဵၼ်ဢၼ်ဢၢမ်းတႄႉ မိူဝ်ႈလႆႈငိၼ်းၵႂၢမ်းလၢတ်ႈၵေႃႉပဵၼ်မႄႈ။ မၼ်းယိင်းၵေႃႈ ဢမ်ႇဝူၼ်ႉမႅၼ်ႈဝႃႈ ၵေႃႉပဵၼ်မႄႈတေမီးၽႅၼ်ၵၢၼ်ၸိူင်ႉၼႆ။ ပေႃးမႄႈဢမ်ႇၶႅၼ်ႇလွင်ႈၸိူင်ႉၼႆ ၸွင်ႇမႄႈတေလႆႈတႄႇပွႆးၵုပ်ႉၵူႈၸွမ်းပေႃႈလုၵ်ႈၵေႃႈဢမ်ႇၸႂ်ႈ။ တီႈတႄႉမၼ်းယဝ်ႉ မီးၽူႈယိင်းတင်းၼမ် ဢၼ်ၶႂ်ႈၺွပ်းဢဝ်ပေႃႈလုၵ်ႈ၊ ၵူၺ်းပေႃႈလုၵ်ႈၵေႃႈမႃးယဝ်ႉမႄႈၼႆႉလႄႈ။ ၼၢင်းသူၺ်ႇလၢတ်ႈသမ်ႇမႅၼ်ႈ တင်းဢၼ်ယိၼ်းၸူမ်းလီၸႂ် ၸွမ်းလူၺ်ႈဢမ်ႇႁူႉဝႃႈ ပႃႈၸၼ်ၵေႃႉမႄႈၽူဝ် လႆႈငိၼ်းၵူႈၶေႃႈၵူႈၵမ်း။ တေဝႃႈပႃႈၸၼ်ၵေႃႈ ၶွၼ်းႁူဝ်တင်းဢၼ်လီဢၢႆ။ ယူႇမႃးဢမ်ႇပေႃးႁိုင် မေးၸဝ်ႈသထေးလႄႈတင်းတူဝ်ၸဝ်ႈသထေး လႆႈမႃးတီႈႁိူၼ်းၽူႈယႂ်ႇၶုၼ်ဢိၼ်းထႅင်ႈၵမ်းၼိုင်ႈ တွၼ်ႈတႃႇတေယွၼ်းဢဝ်လုၵ်ႈသၢဝ်ၽူႈယႂ်ႇၶုၼ်ဢိၼ်း။ ၼၢင်းသူၺ်ႇလႄႈလုၵ်ႈ ဢွၼ်ၵၼ်ယုမ်ႉယိၼ်းၸူမ်းလီၸႂ် ဢၼ်တေပဵၼ်ၸွမ်းၼင်ႇၽႅၼ်ၵၢၼ်ၶႃမႄႈလုၵ်ႈ။ ၵူၺ်းမိူဝ်ႈၸဝ်ႈသထေးလႄႈမေးလၢတ်ႈဝႃႈ လုၵ်ႈပႂ်ႉဢၼ်တင်းသွင်တေမႃးယွၼ်းဢဝ်မိူဝ်းၼၼ်ႉ ၸိုဝ်ႈဝႃႈယိင်းသီႇႁိူၼ်း လုၵ်ႈၵေႃႉယႂ်ႇၶုၼ်ဢိၼ်း ပေႃးၼႆၵေႃႈ ၼၢင်းသူၺ်ႇလႄႈယိင်းၽွင် သွင်မႄႈလုၵ်ႈ ဢွၼ်ၵၼ်တူၵ်းၸႂ် ၼႅတ်ႈလၢတ်ႈဝႃႈ ၸဝ်ႈသထေးၶႄႇလၢတ်ႈၸိုဝ်ႈၽိတ်းယူဝ်ႉ။ ၵွပ်ႈပိူဝ်ႈဝၼ်းၼၼ်ႉ မီးယိင်းၽွင်ၵူၺ်း ဢၼ်လႆႈထူပ်းၼႃႈမေးၸဝ်ႈသထေးလႄႈလုၵ်ႈ။ ၵူၺ်းၸဝ်ႈသထေးၵေႃႈလၢတ်ႈဝႃႈ တိုၼ်းဢမ်ႇၽိတ်းၵေႃႉမၼ်းလႃးလႃး။ မိူဝ်ႈၽွင်းၼၼ်ႉၵူၺ်းၼင်ႇၵဝ်ႇ ၸၢႆးၼုမ်ႇဢၼ်ၽၢႆးႁိူဝ်းမိူဝ်ႈၵမ်းဢွၼ်တၢင်းၵေႃႈ လႆႈၶိုၼ်ႈမႃးၼိူဝ်ႁိူၼ်း ယဝ်ႉၵေႃႈလႆႈၸုင်မိုဝ်းပႃႈၸၼ်ၶိုၼ်ႈမႃးလႄႈ မီးယိင်းသီႇႁိူၼ်းပႆမႃးၸွမ်းလင်။ ဢမ်ႇၽိတ်းၶႃႈလေႃႈ၊ ၵူၼ်းဢၼ်ၶႃႈၶႂ်ႈတႄႇၼႃႈႁိူၼ်းၸွမ်းၵေႃႈ ပဵၼ်သီႇႁိူၼ်း ဢမ်ႇၸႂ်ႈယိင်းၽွင်။ လုၵ်ႈၸၢႆးၸဝ်ႈသထေးတွပ်ႇၸိူင်ႉၼၼ်။ ၼၼ်ႉၼိုင်ႈၶႅၼ်းႁဵတ်းႁႂ်ႈၼၢင်းသူၺ်ႇလႄႈယိင်းၽွင် လၢတ်ႈသင်ပေႃးဢမ်ႇဢွၵ်ႇ။ သီႇႁိူၼ်းၶႅၼ်ႇလွင်ႈၵၢၼ်ႁိူၼ်းၵၢၼ်ယေးၵူႈလွင်ႈ ယဝ်ႉၵေႃႈပၢႆပဵၼ်ၵူၼ်းမီးၼမ်ႉၸႂ်လီ ဢမ်ႇဢိမ်ႇမိူဝ်ႇၸၢၼ်ႈၸင်းၸၼ်ႉထၢၼ်ႈၽႂ်။ ပေႃးၶႃႈဢမ်ႇလႆႈသီႇႁိူၼ်းၵႂႃႇပဵၼ်မေးပေႃးၼႆ လႆႈဝႃႈသုမ်းတိုဝ်ႉတၢင်းလီၼႂ်းၸၢတ်ႈပၢၼ်ဢၼ်ယႂ်ႇလူင်တႄႉ။ မိူဝ်ႈၽွင်းလုၵ်ႈၸၢႆးၸဝ်ႈသထေးလၢတ်ႈၶေႃႈၵႂၢမ်းၼႆႉ မၼ်းၸၢႆးၵေႃႈဝၢႆႇယၵ်ႉတူၺ်းသီႇႁိူၼ်းဢၼ်ၼင်ႈသေၼႃႈလႅင်လီဢၢႆယူႇ။ မိူဝ်ႈၽွင်းၼၼ်ႉ ၼၢင်းသူၺ်ႇလႄႈယိင်းၽွင်ၵေႃႈ ဢွၼ်ၵၼ်ဢဝ်ၼိမ်မိုင်ၵႂႃႇ ဢမ်ႇတၵ်ႉသဵင်တၵ်ႉပၢၵ်ႇ ပေႃးတၢၼ်ႇၵူၼ်းဢႃႈ။ ဢွၼ်ၵၼ်ၼင်ႈၼိမ်သေ ယၵ်ႉတူၺ်းၶုၼ်ဢိၼ်း ပႃႈၸၼ်လႄႈၼႃႈႁိူၼ်းၸဝ်ႈသထေးၶဝ် ဢွၼ်ၵၼ်ဢုပ်ႇၵုမ်လွင်ႈတွင်ႈထၢမ်လႄႈ တႄႇပွႆးၵုပ်ႉၵူႈပဵၼ်ႁေႃပဵၼ်ႁိူၼ်း ႁူမ်ႈပႃးတင်းလွင်ႈငိုၼ်းၶမ်းဢၼ်တေမႃးတွင်ႈမႃးထၢမ်ပွၵ်ႈၼႆႉ။ ၼႆႉတေႃႇၽၢႆႇၼႃႈႁိူၼ်းၸဝ်ႈသထေးၶဝ်ပွၵ်ႈႁိူၼ်းၶိုၼ်း။ မိူဝ်ႈၽွင်းၼၼ်ႉၵူၺ်းၼင်ႇၵဝ်ႇ ၼၢင်းသူၺ်ႇၵေႃႈဢူၼ်ဢၢၼ်ႇမေႃးမႄး ဢမ်ႇၶႂ်ႈယွမ်းပၼ်ယိင်းသီႇႁိူၼ်းလႆႈတႄႇပွႆးၵုပ်ႉၵူႈၸွမ်းလုၵ်ႈၸၢႆးၸဝ်ႈသထေး။ ၵူၺ်းပွၵ်ႈၼႆႉတႄႉ ပႃႈၸၼ်လႆႈလၢတ်ႈၵႅတ်ႇၶႄပၼ်လၢၼ်ႁၵ်ႉမၼ်း ဢၼ်ႁၵ်ႉလႄႈသင်ႇသွၼ်မႃးၸွမ်းလူၺ်ႈမိုဝ်းတူဝ်ၵဝ်ႇ။ ယႃႇပေဢူၼ်ဢၢၼ်ႇမေႃးမႄးလီဢၢႆပိူၼ်ႈၼႃၼၢင်းသူၺ်ႇ၊ မႂ်းၽိတ်းၵူၺ်း ဢၼ်ဢမ်ႇတွၼ်ႉသင်ႇသွၼ်လုၵ်ႈႁႂ်ႈႁဵတ်းၵၢၼ်ႁိူၼ်းၵၢၼ်ယေး ႁႂ်ႈႁဵတ်းႁၢင်ႈႁဵတ်းၽၢင်ယူႇလၢႆၵႂႃႇပဵၼ်ဝၼ်းဝၼ်း ယဝ်ႉၵေႃႈသမ်ႉၶႂ်ႈမႃးယွၵ်ႇၼႃႈယွၵ်ႇတႃပိူၼ်ႈ ဝႃႈလုၵ်ႈမႂ်းပဵၼ်ၵူၼ်းၵႆႉမီးတၢင်းၶတ်းၸႂ်။ ယဝ်ႉၵေႃႈ ဢဝ်ၶဝ်ႈၼဵဝ်တႃးမိုဝ်း ဢဝ်ၽႅၼ်ႇဝႅတ်ႉဢႅဝ် ႁႂ်ႈတူၺ်းႁၢင်ႈလီ။ မႂ်းဝူၼ်ႉဝႃႈ တူဝ်ၵဝ်လႅတ်းသႅဝ်းၵေႃႉလဵဝ်ႁႃႉ။ ၵဝ်ၼႆႉ ၵိူတ်ႇဢွၼ်တၢင်း ယဝ်ႉၵေႃႈ ဢၢပ်ႇၼမ်ႉလိူတ်ႇမႃးဢွၼ်တၢင်း။ ၵွပ်ႈသင်ဝႃႈ ၵဝ်တေဢမ်ႇမေႃတူၺ်းဝႃႈ လုၵ်ႈၸၢႆးၸဝ်ႈသထေးၵေႃႉလႂ် ပဵၼ်တူဝ်တႄႉတူဝ်ပွမ်။ ပႃႇၸၼ်လၢတ်ႈပေႃးယၢဝ်းလူင်ဝႆႉ ႁဵတ်းႁႂ်ႈၼၢင်းသူၺ်ႇလၢတ်ႈထဵင်ၶိုၼ်း။ ဢေႃႈ ယွၼ်ႉပိူဝ်ႈလွင်ႈၸိူင်ႉၼၼ်ၵူၺ်းႁႃႉ ဝၼ်းၼၼ်ႉ မႄႈၸင်ႇႁႂ်ႈဢီႇသီႇႁိူၼ်း ၵႂႃႇဢဝ်ဢူၵ်းဢဝ်ၸႂ် ၸၢႆးၵူၼ်းၽၢႆးႁိူဝ်းၵေႃႉၼၼ်ႉ။ ဢိတ်းဢိတ်းၵူၺ်းၼႃႇ ၼၢင်းသူၺ်ႇ လၢၼ်သၢဝ်ၵဝ်ၼႆႉ ဢမ်ႇဝႃႈတေပဵၼ်ၵူၼ်းၸိူင်ႉႁိုဝ် မၼ်းယိင်းၵေႃႈ တိုၼ်းႁပ်ႉတွၼ်ႈယူႇယဝ်ႉ။ ၵွပ်ႈပိူဝ်ႈၵဝ်သင်ႇသွၼ်လၢၼ်ၵဝ်မႃးလီ ဢမ်ႇပၼ်ႁႂ်ႈတူၺ်းၵူၼ်းၽၢႆႇၼွၵ်ႈ သွၼ်ႁႂ်ႈႁူႉၸၵ်းၵၢၼ်ႁိူၼ်းၵၢၼ်ယေး။ ၸွင်ႇမႂ်းႁူႉႁႃႉ လွင်ႈဝတ်ႉတြႃးၼၢင်းမေးလီ။ ပေႃးဢမ်ႇႁူႉၼႆ ယႃႇပေၶႂ်ႈဢဝ်လုၵ်ႈတူဝ်ၵဝ်ႇ ၵႂႃႇပဵၼ်လုၵ်ႈပႂ်ႉၸဝ်ႈသထေးၶဝ်။ ဝၢႆးသေၼႆႉ ပေႃးဝူၼ်ႉလႆႈၵေႃႈ ႁႂ်ႈသင်ႇသွၼ်လုၵ်ႈသၢဝ်မႂ်ႇ ဢမ်ႇၼၼ်ၵေႃႈ တေႁႂ်ႈဢွၵ်ႇမၼ်းမိူၼ်ၼင်ႇၶႃႈၼႆႉ သင်ႇသွၼ်ပၼ်ၵေႃႈလႆႈယူႇ။ ၶႃႈဢမ်ႇလႆႈဝႃႈသင်လေႃႇၼႃႇ။ တေဢဝ်ၼႆႉၵႂႃႇ ဢမ်ႇမီးၽႂ်တေမႃးၸွႆႈႁဵတ်းၵၢၼ်ႁိူၼ်းၵၢၼ်ယေးယဝ်ႉ။ ပေႃးတေမႃးၼင်ႈတိၼ်ၶၢဝ်မိုဝ်းၶၢဝ် ယဵတ်ႇၵူၼ်ႈယဵတ်ႇၶၢၼ်ႉ မိူၼ်မိူဝ်ႈပူၼ်ႉမႃးတႄႉ ဢမ်ႇလႆႈယဝ်ႉ။ ဢမ်ႇသင်ႇထုၵ်ႇ ၵမ်းလႆႈပဵၼ်ဢီႇၶၢၼ်ႉပႂ်ႉႁိူၼ်း။ မိူဝ်ႈၽွင်းပႃႇၸၼ်လၢတ်ႈသင်ႇသွၼ်ပၼ် ပေႃးယၢဝ်းလူင်ဝႆႉၼၼ်ႉ ၼၢင်းသူၺ်ႇၵေႃႈ ၸုၵ်းၼိမ်ယူႇ။ တေထဵင်ၵေႃႈ ဢမ်ႇထဵင်လႆႈသေၶေႃႈသေၵမ်း ၵွပ်ႈပိူဝ်ႈမႄႈၽူဝ်လၢတ်ႈထုၵ်ႇမႅၼ်ႈၵူႈလွင်ႈ။ တေဝႃႈ ၽူႈယႂ်ႇၶုၼ်ဢိၼ်းၵေႃႈ ဢမ်ႇလႆႈလၢတ်ႈဢီႈသင် ၵွပ်ႈပိူဝ်ႈမၼ်းၵေႃႈ ႁူႉလီမႃးတႃႇသေႇဝႃႈ ၼၢင်းသူၺ်ႇလႅင်ႉယိင်းၽွင် ၸွမ်းၸႂ်မႃးတၢၼ်ႇႁိုဝ်။ ယိင်းၽွင်ၵေႃႈ ၼင်ႈသေလႆႈၼႃႈတၢင်းဢၢႆၸဵပ်းၸႂ် ဢၼ်မီးတႃဢမ်ႇမေႃတူၺ်း ဢၼ်ၵႂႃႇလႆႈၸႂ်ၵူၼ်းၸႂ်ႉ ဢၼ်ပွမ်တူဝ်မႃးပဵၼ်လုၵ်ႈၸၢႆးၸဝ်ႈသထေး။ ၵူၺ်းပီႈသၢဝ်မၼ်း ဢၼ်ယူႇတႂ်ႈႁိူၼ်းၼႂ်းသွင်ႇၽႆးတႃႇသေႇ သမ်ႉလႆႈလုၵ်ႈၸၢႆးၸဝ်ႈသထေး ၵႂႃႇၵုမ်းၵမ်။ တႄႇဢဝ်ဝၼ်းၼၼ်ႉမႃး ပႃႇၸၼ်ၸင်ႇပဵၼ်ၵူၼ်းၵေႃႉသင်ႇသွၼ်ယိင်းၽွင် ၸွမ်းလူၺ်ႈတူဝ်ၵဝ်ႇ ၸွမ်းလူၺ်ႈၼၢင်းသူၺ်ႇလႄႈ ၶုၼ်ဢိၼ်းၵေႃႈ ဢမ်ႇႁတ်းၶတ်းၶွင် ၵွပ်ႈပိူဝ်ႈႁူႉတူဝ်ယဝ်ႉဝႃႈ တင်းသွင်လဵင်ႉလူလုၵ်ႈမႃး ၸွမ်းလူၺ်ႈၽိတ်းလွၵ်းလၢႆးမၼ်း။ တွၼ်ႈတႃႇယိင်းၽွင်ၵေႃႈ ၽွမ်ႉတွၼ်ႈတႃႇလႅၵ်ႈလၢႆႈတူဝ်ၸႂ်မႂ်ႇ။ ၽၢႆႇယိင်းသီႁိူၼ်း ဝၢႆးသေတႄႇၼႃႈႁိူၼ်းၸွမ်းလုၵ်ႈၸၢႆးၸဝ်ႈသထေးယဝ်ႉ မၼ်းယိင်းၵေႃႈ တိုၵ်ႉပဵၼ်သီႁိူၼ်းမိူၼ်ၵဝ်ႇ တူၺ်းထိုင်ၵူႈလွင်ႈၼႂ်းႁိူၼ်းၼႂ်းယေး ၸွမ်းလူၺ်ႈတူဝ်ၵဝ်ႇ။ ပိၵ်ႉသမ်ႉတေဢမ်ႇလႆႈလူင်းမိုဝ်းႁဵတ်းႁင်းၵူၺ်း ယွၼ်ႉမီးၵူၼ်းၸႂ်ႉဝႃႈၼႆသေတႃႉၵေႃႈယဝ်ႉ လွင်ႈသုၼ်ႇတူဝ်ၵေႃႉပဵၼ်ၽူဝ် မၼ်းယိင်းၵေႃႈ တေတူၺ်းထိုင်ႁင်းၵူၺ်းၵူႈလွင်ႈ။ ယဝ်ႉၵေႃႈ ပၢႆသူင်ႇၵူၼ်းမႃးတူၺ်းထိုင် ၵေႃႉပဵၼ်ဢွၵ်ႇတီႈႁိူၼ်းပေႃႈမၼ်းယိင်းထႅင်ႈ။ ပိူၼ်ႈဢွၼ်ၵၼ်ယုၵ်ႉယွင်ႈဝႃႈ ပဵၼ်ၵူၼ်းလီ ႁူႉၵုင်ႇမုၼ်တေႃႇၼႃႈႁေႃတေႃႇႁိူၼ်း ယဝ်ႉၵေႃႈ ပၢႆပဵၼ်မေးဢၼ်လီလႄႈ ၶႅၼ်ႇလွင်ႈၵၢၼ်ႁိူၼ်းၵၢၼ်ယေးၼႆယူႇယဝ်ႉ။